ၵူမ်ႈ တဝ်ႈလႅၼ်ႈၼႂ်းဢူင်ႇ ပေႃးတႅၵ်ႇၼိူင်း မိူဝ်ႈလဵဝ် ၸႂ်ၼူ ၸၵ်းၶတႃႇပၼ်ႇ ၶိုတ်းၵၢပ်ႈသုတ်းသုင် တီႈၼေႃႈ။ ဢေႃႈ ၼႆႉၼႆႉ ဢၼ်မုင်ႈႁၼ်ယူႇၼၼ်ႉ ပဵၼ်တီႈယူႇသဝ်း ၸဝ်ႈႁႆႈၸဝ်ႈၼႃးႁဝ်း ၸဵမ်မိူဝ်ႈပၢၼ်ပူၼ်ႉမႃး ၼမ်ႉလိၼ်ၼႃးဢမ်ႇၶၢႆႉ ပၢႆႈယၢၼ် ပၢၼ်သိုပ်ႇပၢၼ် တွင်းၵိုမ်းယႃႇလိုမ်းၼႃႈ။ ၼၼ်ႉယဝ်ႉ ႁွင်ႉဝႃႈ ၵႂၢင်ႈၶမ်း ၵႂၢင်ႈၶမ်း ၵႂၢင်ႈၸၢမ်ႇ ၵႂၢင်ႈၶႃး ပႃႇၼွၼ်ႇသိုၼ်းဝႃး လိၼ်ၼႃးတဵမ်ၶႆႈ ဢမ်ႇပၢႆႈမိူဝ်ႈလႂ်။ ၽႂ်ၵေႃႈလီလႆႈတွင်း ဝၢၼ်ႈၵႂၢင်ႈႁၵ်ႉ ၵႂၢင်ႈပႅၵ်ႇ ၸမ်ဝၢၼ်ႈၵႂၢင်ႈသၢင်ႈ ၼၼ်ႉၼႆႉ ဝႆႉမုင်ႈသႃႇ ပႃႇၵေႃႈမႆႈထိူၼ်ႇၵႂၢင်ႈ ထၢင်ႇႁၢင်ႈသဝ်းယူႇၵၼ် ဝၢၼ်ႈၵႂၢင်ႈလၢင်း။ ဢေႃႈ ၼႆႉ တၢင်းဝၢၼ်ႈၵႂၢင်ႈ မႆႉယွင်ႈၸႅၼ်ႇ ပဵၼ်ၽႅၼ်ႇလိၼ်ဝၢၼ်ႈတႆး သၢင်ႈသေႃးၼိမ် ၼေႃႈ ၼႆႉ ဝၼ်းပူၼ်ႉမႃး တီႈၼမ်ႁၼ်ၵေႃႈ လႆႈၼိုင်ႈမႃးၸိမ်ႇၼႆ ၼႆၼေႃႈ။ ၼၼ်ႉသမ်ႉႁွင်ႉဝႃႈ ၼႃးလူင် ၼႃးလွင်ႈ ၼႃးယွင်ႈ လီၼႃးမူင်ႈၼႃးသႃႇ။ ၽႂ်လႆႈႁၼ်ၵေႃႈၸူမ်း ဝၼ်းၼႃႈၼိဝ်ႉၼႃႈယဵၼ် ၸမ်ဝၼ်းၼႃႈတွၼ်း။ ၼၼ်ႉသမ်ႉႁွင်ႉဝႃႈ ၼႃးလင်ဝၢၼ်ႈၵၢင်ႁိူၼ်းၼႃႈႁၢင်ႈ တႆးတၢင်ႇၸိုဝ်ႈၸႅင်ႈ ၸႅင်ႈလႅင်းပီႈ ၺႃႇတီႇယုမ်ႇယမ်ၸဝ်ႈလုင်းၵွၼ်း။ ယွၼ်းလၢတ်ႈပႃး ၸိုဝ်ႈၵၼ်ၼိုင်ႈဢိတ်းၼိုင်ႈဢွတ်းၵၼ် ဢေႃႈ ပီႈလဝ်ႈၼႃႈဝၼ်းၼႃႈပၢင် ၽၢင်ႁၢင်ႈတႆး ၸႅတ်ႈပိုၼ်းၼႃႈလီ ၼေႃႈ ၼေႃႈ ၼႆႉ။ ၼႆႉၼႆႉ ၼၼ်ႉသမ်ႉ ၵႃႈပဵၼ်ပီႈၼွင်ႉ ၼႃးပူႇၼႃးပဵင်း ၼႃးပၢႆး ၼႃးဝၢႆးၶိူဝ်း သၢႆလုင်းႁိူင်း လုင်းမိူင်း ၵၢင်ႇၵေႇၸွႃႇ သဵင်ၶေႃႈတႆးဝၢၼ်ႈ။ ပဵၼ်ၵၢပ်ႈပၢၼ် ၼႃႈႁိူၼ်းဝႆႉၸၢၼ်း တုပ်ႉမုင်ႈၵွင်ႈ ၵွၼ်ႇၶႃႈ ၵွၼ်ႇၶႃႈ။ ၼၼ်ႉၼႃႇ ၸဵမ်ဢၼ်တူၵ်းၵိူၼ်း မႆႈသွတ်ႇၶၢဝ်ႇ ႁၢဝ်ႈဢၼ် 3 လိူၼ်ဢိုတ်းပႃး။ မႃးႁူပ်ႉႁၼ်ပီႈၼွင်ႉ ဝၼ်းၼႃႈသေႃးမႃးထွၼ် ဢမ်ႇႁွၼ်ႇဢဝ်ၽိင်ႈထုင်း ပိူင်ၽိတ်းၼႃႈၽူၼ် ယိင်းၵေႃႈ တီႈၼမ်ႁၼ်ၼုင်ႈသုတ်းၵူၼ်ႈ လွင်ႈၼႆႉ လွင်ႈၼႆႉ။ ၶဝ်ယိင်း သဵင်ၼၼ်ႉၸွမ်းၵၼ် ပၢၼ်မိူဝ်ႈဝၼ်းၼၼ်ႉၼႆ ၼႆၼေႃႈ။ ၸႂ်ဢွၼ်ႇမျၢတ်ႈတီႈ ဝူၼ်ႉပွင်ႇၶွပ်ႈထိုင် မိူင်းဢၼ်ပူႇမွၼ်ႇပႃႈႁဝ်းလုင်းႁဝ်းယူႇတႄႉၼေႃႈ။ ၼၼ်ႉသမ်ႉႁွင်ႉဝႃႈ ၼႃးမွင် သွင်ဝၢၼ်ႈသၢမ်သူၼ် ႁိမ်းၵၼ်ပၼ်ၸႂ်မီးႁႅင်း ၼႃးၵႅင်းလီၼႃးမွင်။ ဢူၺ်းၼေႃႈ ၽႂ်ၵေႃႈသဵင်ႈႁူႉလၵ်း တူၼ်ၽၵ်းယွတ်ႈၶိူဝ်း ၸိူဝ်းၽၼ်းၸႅတ်ႈပီႈပီႈ ဢႃႇ တီႈ တီႈၼေႃႈ။ တွင်းဝႃႈ ႁႂ်ႈဢၼ်သူၸဝ်ႈ ပေႃးလႆႈယူႇလီၵိၼ်ဝၢၼ် ႁဵတ်းၵၢၼ်တူၺ်းတွၼ်း ယွၼ်းသူးႁႂ်ႈပေႃးမၢၵ်ႈမီးၼမ်။ သမ်ႉလႆႈၵႆ ၵူႈဝၢၼ်ႈၵူႈမိူင်း ၶႃႈၼႃႈသူးတွင်း တိူင်ႇထိုင်သိုဝ်ႈၶႃႈၼေႃႈ ၸဝ်ႈထိုင်ၸိူဝ်း။ သင်ဝႃႈလႅင်ႉၵႃႈ ၺႃးတီႈၶပ်ႉၸီႇလီ ဢမ်ႇဢၢပ်ႈၵပ်းၵၢႆ ၼႆႁၢင်ႈဝၢၼ်ႈၼႃး ၵေႃႈလူတ်းၶႂၢင်ႉဝၢင်း ယၢင်ႇပၼ်ၼႃႇၵျေႃႇထူး။ ၼေႃႈၼႆႉ သူယွင်ႈပိုၼ်း ၸဝ်ႈႁႆႈၸဝ်ႈၼႃး ၶပ်ႉလွၵ်ႇၸႅၼ်ႇ ပဵၼ်ၽႅၼ်ႇလိၼ်ၸိုင်ႈၵၢင် လၢတ်ႈၽေးၶဵၼ် ၸိုင်ႈႁႆႈထူပ်းတီႈၵတ်းယဵၼ် ၶႃႈၸဝ်ႈ ၶႃႈၸဝ်ႈၼေႃႈ။ တွင်းဝႃႈပေႃး ၶေႃးယင်းဝႃႈပႆႇဢိမ်ႇ တွင်ႉၶိုၼ်ႈတၢၼ်ႇတီႈတၢႆ ပေႃးႁၢႆတၢၼ်ႇႁဵတ်းလဵၼ်ႈ တွင်ႉၽႃႉလၼ်ႇတူၵ်းမႃး ၵူၼ်ႈၶႃယၢဝ်းတီႈၵမ်ႈ တွင်ႉမႆႈၶဝ်ႈၸႂ်ပွတ်း ၵွတ်ႇမႃးတေႃးသယႂ်ႇ တွင်ႉၶိုၼ်ႈတၢင်းမီးမၢၼ်ႈ ဢၼ်မီးပၼ်မၢဝ်ႇထဝ်ႈ တွင်ႉဢမ်ႇတၼ်ၼင်ႇၶႃ ႁႃၵိၼ်ၸၢင်ႈတေလႆႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃးတြႃးသင်ႇၶႃႇ တေဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်းပေႃႈၸရေးပၢၼ်ၵဝ်ႇ ၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ် ၵွပ်ႈပိူဝ်ႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၼႆလႄႈ လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈၽိတ်ႈမွၵ်ႇလၢတ်ႈ လႆႈသျႄးပၼ် ၵူႈမိူဝ်ႈၵူႈဝၼ်း ဢမ်ႇဝႃႈတၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၸွႆႈၵၼ်ဢုပ်ႇ ၸွႆႈၵၼ်လၢတ်ႈ ၸွႆႈၵၼ်သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်ၵႂၢမ်းယဵၼ်ႇငႄႈ ၵႂၢမ်းဢေႃႈၵႂၢမ်းၶႃႈ တူဝ်လိၵ်ႈတူဝ်လၢႆး တူဝ်တႅမ်ႈ တူဝ်လိၵ်ႈတူဝ်တူၺ်း တူဝ်တီႈတူဝ်တွင်း တူဝ်တႅမ်ႈ ၶိူဝ်းတႆးႁဝ်းၶႃႈ တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ဢယေးယႂ်ႇ ၼင်ႇႁိုဝ်ၵၢပ်ႈပၢၼ်မႂ်ႇ တေတူဝ်တွၼ်းပုၼ်ႈၽွၼ်း ၼႃႈတီႈလုၵ်ႈလၢၼ်ပီႈၼွင်ႉတႆး။ ဢမ်ႇမီးၵၢပ်ႈပၢၼ်မႂ်ႇ ၵေႃႈဢမ်ႇမီးတီႈလီၸႂ်ယႂ်ႇ၊ ဢမ်ႇမီးၵၢပ်ႈပၢၼ်ၵဝ်ႇ ၵေႃႈဢမ်ႇမီးသင်တီႈတေတႄႇငဝ်ႈ ၵေႃႇတင်ႈပူၵ်းတင်ႈဝႆႉပၼ်ႁဝ်း။ ပေႃးၸိူင်ႉၼင်ႇၼၼ် ၵၢပ်ႈပၢၼ်ၵဝ်ႇ ၼင်ႇႁိုဝ်တေၶိုၼ်ႈယႂ်ႇ၊ ၵၢပ်ႈပၢၼ်မႂ်ႇ ၼင်ႇႁိုဝ်တေတူဝ်တွၼ်းပုၼ်ႈၽွၼ်း ၼႃႈတီႈလုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ထွမ်ႇတႅဝ်းငဝ်း ထွတ်ႈထိုင်ပၢႆသေလႄႈ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ သၢဝ်ၼွင်ႉၼၢင်းဢေႃႈ ၵေႃႈၸၢႆးထုၵ်ႇတႃယိုင်ၼွင်ႉ ပီႈတေႁွင်ႉၵႂၢမ်းတႆးသိုဝ်ႈတွၼ်ႈတႃႇသူ ထွမ်ႇလႄႈ ထွမ်ႇလႄႈၼၢင်းဢိူၺ်း။ ပုမ်မိူဝ်ႈဝၼ်းလင် ဢေႃႈ မီးမၢဝ်ႇလုၵ်ႈၵူၼ်းၽၢၼ် ႁၼ်မႅၼ်ႈလုၵ်ႈယိင်းၵူၼ်းမီးလႄႈၸႂ်ၸႃ ႁၵ်ႉတႄႉၵေႃႈမၼ်းဢမ်ႇႁၢႆ ႁၵ်ႉယူႇမၼ်းဢမ်ႇလၢႆ လွမ်ႁၵ်ႉ လွမ်ႁၵ်ႉ တီႈၼႂ်းၸႂ်ဢွၼ်ႇမၼ်း ၵူဝ်ၵေႃႈႁၵ်ႉမၼ်း လွမ်ၸၢင်ႈပႅတ်ႈၵႂႃႇမၼ်း ယိၼ်းၸႂ် ယိၼ်းၸႂ် ယိၼ်းယူႇဝႆႉတီႈၼႂ်းၸႂ် သၢဝ်ၼွင်ႉၼၢင်းဢွၼ်ႇ ၵေႃႈၸၢႆးထုၵ်ႇတႃယိုင်ၼွင်ႉ ပီႈတေႁွင်ႉၵႂၢမ်းပႅင်းႁၵ်ႉတွၼ်ႈတႃႇၼၢင်း ႁၵ်ႉတႄႉလႄႈၸၢႆးၸွင်ႇလႃႈ ၵႂၢမ်းမၢဝ်ႇႁၵ်ႉသၢဝ်ၼၢင်း။ ၵႂၢမ်းတႆး သိုဝ်ႈတွၼ်ႈတႃႇသူ ထွမ်ႇလႄႈ ထွမ်ႇလႄႈ ၼၢင်းဢိူၺ်း။ ပုမ်မိူဝ်ႈဝၼ်းလင် ဢေႃႈ မီးမၢဝ်ႇလုၵ်ႈၵူၼ်းၽၢၼ် ႁၼ်မႅၼ်ႈလုၵ်ႈယိင်းၵူၼ်းမီးလႄႈ ၸႂ်ၸၢတ်ႈ ႁၵ်ႉတႄႉၵေႃႈ မၼ်းဢမ်ႇႁတ်း ႁၵ်ႉယူႇ မၼ်းဢမ်ႇလၢတ်ႈ လွမ်ႁၵ်ႉ လွမ်ႁၵ်ႉ တီႈၼႂ်းၸႂ်ဢွၼ်ႇမၼ်း ၵူၵေႃႉႁၵ်ႉမၼ်း လွမ်ၸမ်ပႅတ်ႈၵႂႃႇမၼ်း ယဵၼ်ၸႂ် ယဵၼ်ၸႂ် ယဵၼ်ယူႇဝႆႉတီႈၼႂ်းၸႂ် သၢဝ်ၼွင်ႉၼၢင်းဢွၼ်ႇ ၵေႃႈၸၢႆးထုၵ်ႇတႃယိုင်ၼွင်ႉ ပီႈတေႁွင်ႉၵႂၢမ်းပႅင်းႁၵ်ႉ တွၼ်ႈတႃႇၼၢင်း ႁၵ်ႉတႄႉလႄႈ ၸၢႆးၸွင်ႇလႃႈ ၵႂၢမ်းမၢဝ်ႇႁၵ်ႉသၢဝ်ၼၢင်း။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ တီႈငဝ်းၶၢဝ်းၼႃႈလီ ၵွင်မွင်းယၢမ်းမႅတ်ႈ မႃးႁူပ်ႉထူပ်းထိုင်ၺႃးၵၼ် ၼႂ်းဝၼ်းမိူဝ်ႈၼႆႉ လႆႈယိၼ်းသဵင်ၵႂၢမ်းတႆးပၢၼ်ၵဝ်ႇ ႁွင်ႉဝွၵ်ႈဝၢၵ်ႈ ၼင်ႈမျႃႉတီႈ ၵဵဝ်ႇလူၺ်ႈလွင်ႈတုင်ႉၼႃး ၼႂ်းတူင်ႈၼႂ်းၼႃး ၶွင်ပီႈၼွင်ႉတႆးႁဝ်းၶႃႈ ၵဵဝ်ႇလူၺ်ႈၵၢၼ်ၽုၵ်ႇၵၢၼ်သွမ်ႈ ၵၢၼ်ၽုၵ်ႇၵၢၼ်သွမ်ႈ ၶိူဝ်းပူႇၶိူဝ်းၼၢႆးႁဝ်းၶႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ်သေလႄႈ လေႃႇမုၼ်တူၼ်ၸႂ်ပၼ် ၶၢဝ်းၼႃႈလီ ၵွင်မွင်းယၢမ်း လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီတႆးၵေႃႈ လႆႈယိၼ်းသဵင်ၵွင်သဵင်မွင်းၸွမ်းၵၼ်သေလႄႈ ၼမ်ၵႂၢမ်းပုၵ်ႈတီႈၼိုင်ႈၵေႃႈ ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတၶိူဝ်းတႆး တၢင်းတႅမ်ႇတၢင်းႁွင်ႉ ပေႃႈထဝ်ႈသၢႆမၢဝ်း ပီႈၼွင်ႉႁဝ်းၶႃႈ ႁၵ်ႉယူႇဢမ်ႇလၢတ်ႈ ၼမ်ၵႂၢမ်းဢၼ်ၼႆႉၵေႃႈ ၼမ်ႁႆႈၼမ်တိုင်ၵေႃႈ လုၵ်ႉတၢင်းမိူင်းၶႄႇမႃး ပဵၼ်ၼင်ႇၼႆၶႃႈ။ ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတၶိူဝ်းတႆးႁဝ်း ၶႅၼ်ႇလူင်ႉလႅၼ်ႇ ၼႃႇလႆႈဝွၵ်ႈဝၢၵ်ႈ ႁဵတ်းပဵၼ်လွပ်ႈမုၼ်တူၼ်ၸႂ် ပဵၼ်ၼမ်ၵႂၢမ်းတႆးပၢၼ်မႂ်ႇ ႁွင်ႉဝႆႉၵဝ်ႇၵဝ်ႇ ၵိုၵ်းၸိူဝ်ႉၶိူဝ်းတႆးႁဝ်းၶႃႈမႃး ၵူႈၸၢတ်ႈၵူႈပၢၼ် ပီႈၼွင်ႉႁဝ်းၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 ထွမ်ႇယိၼ်း သိုပ်ႇသျႄး တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉၶႃႈၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်ၶႃႈ။ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင်တၢင်း လႅင်းယူႇထုပ်ႉပႃႇ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ ၽိတ်ႈမွၵ်ႇပၼ် လုၵ်ႈလၢင်းလုၵ်ႈလၢၼ်လႄႈ ၼင်ႇႁိုဝ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေလႆႈထွမ်ႇ တေလႆႈယိၼ်း တေလႆႈဢုပ်ႇ တေလႆႈဢူဝ်း တေလႆႈၸူဝ်းၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄၵၼ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၶွင်ပီႈၼွင်ႉတႆးႁဝ်းၶႃႈၼေႃႈ။ ၼင်ႇႁိုဝ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေဢမ်ႇလႆႈပၢႆႈပႅတ်ႈၵႂႃႇတၢင်းၼႃႈ ပွႆႇပၼ်တၢင်းပလၢင်ႇ ပဵၼ်ယုၵ်ႉယၢၵ်ႈယိူဝ်ႈယႃႈ ၵွင်လင်ဝိၼ်ႇဝၢႆႇပႅတ်ႈ ၸိူဝ်ႉၶိူဝ်းတႆးႁဝ်း တူၵ်းၸွမ်းဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ်သေတႃႉၼႆၵေႃႈ ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶိူဝ်းတႆးႁဝ်းၶႃႈ ႁႂ်ႈၸွမ်းႁဝ်းၶႃႈ ၵႂႃႇၵူႈဝၢၼ်ႈၵူႈမိူင်း ၵူႈၽႃႇသႃႇ ပီႈၼွင်ႉႁဝ်းၶႃႈၼေႃႈ။ ၶွပ်ႈၶုၼ်းမုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 20 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 10 မႂ်ႇၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်ၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 10 ၵေႃႈ ပွင်ႇဝႃႈ ႁဝ်းၶႃႈ တိုၵ်ႉယူႇၼႂ်းဝႃႇ 3 လိူၼ်ယူႇ ပဵၼ်ၼင်ႇၼႆၶႃႈ။ လိူၼ် 10 ဢမ်ႇဝႃႈ 10 မႂ်ႇ 10 လွင်ႈ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ပုၵ်ႉတႁူးလႄႈ သွၵ်ႉၵျႃႇ သွၵ်ႉၵျႃႇလႄႈ ပုၵ်ႉတႁူး ပုတ်ႉလႄႈသုၵ်း သုၵ်းလႄႈပုတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်တႄႇၸႃႉ ႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ပေႃးပဵၼ်လိူၼ် 10 ငိူင်ႉဝႄႈသွင်လုၵ်ႈဝၼ်း ပုၵ်ႉတႁူးလႄႈ သွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ လိူၼ် 10 ၼၼ်ႉ ပဵၼ်လိူၼ်ၵူပ်ႉဢေႃႈ။ ပေႃးလပ်း တေလႆႈလပ်း ၵိၵ်ႈတေၵႂႃႇလပ်း ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းပုၵ်ႉတႁူး ဝၼ်းပုတ်ႉ တီႈ 2 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးၵေႃႈ ပဵၼ်လိူၼ် 10 လွင်ႈ။ 15 ၶမ်ႈ တေပဵၼ်လိူၼ် 10 လပ်း ၸိူဝ်ႉၸၢတ်ႈပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼၢမ်ႇၵၢမ်ႇ ၵဵဝ်ႇၸတႃႇ ဝုတ်ႉၵၢမ်ႇ ဢူၼ်းပိူဝ်ႉ ၸၢတ်ႈၸိူဝ်းၼႆႉ ၸိူဝ်ႉၸၢတ်ႈပိူၼ်ႈမီးတၢင်းသတ်ႉထႃး ၸေႇတၼႃႇ ၸိူမ်ႈၽိူၵ်ႇ ၸိုၼ်ႈၶၢဝ်သႂ် လႄႇလႆႈပၢတ်ႇလႆႈ လႆႈၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈယူႇတႃႇသေႇ လိူၼ်သၢမ်ပၢတ်ႇႁႃႈပၢတ်ႇ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႉ တႃႇတီႈတေလႆႈတႆႈပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပေႃႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်မႄႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ် ယၵ်ႉတူၺ်းငဝ်း လွႆးပႅတ်ႈၼႂ်းဝၼ်းလိူၼ်လပ်း ၼင်ႇႁိုဝ်တၢင်းတေဢမ်ႇလီ ၵူႈသမ်ႇၵူႈလွင်ႈ တၢင်းယုပ်ႈယွမ်း တၢင်းဢမ်ႇယူႇလီ ယေႃးၵႃႇတၢင်းၽၢၼ် ၽေးၶဵၼ်ဢၼ်ႇတရႄႇ ၵူႈသမ်ႇၵူႈလွင်ႈ တေလႆႈလပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ ႁႂ်ႈတႆႈပႅတ်ႈၼႂ်းဝၼ်းပုၵ်ႉတေႃႇႁူး ဝၼ်းပုတ်ႉတီႈ 2 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ပဵၼ်လိူၼ် 10 လပ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ဝၼ်းမိူဝ်ႈၼႆႉ ပဵၼ်ဝၼ်းပႅတ်ႈၼႆလႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ၵူၺ်းၼႃႇဝႃႈ တၢင်းပဵၼ်ယူႇႁဝ်း လွင်ႈၼႃႈၵၢၼ် တၢင်းႁႃၵိၼ်ႁႃယမ်ႉႁဝ်း မိူဝ်ႈၼႆႉ သိုပ်ႇႁဵတ်းၵႂႃႇ ဢမ်ႇပဵၼ်သင် ၵူၺ်းၼႃႇ ဢမ်ႇလီတေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်း ပဵၼ်ဝူင်ႈ ပဵၼ်ဝၼ်း ပဵၼ်ၶိင်ႇၼႃႇလီႇ ၵွင်းမွင်းယၢမ်းဢွၼ်တၢင်းသုတ်း ဢမ်ႇလီတေၸႃႉလူင်းမိုဝ်းႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း မိူဝ်ႈၼႆႉဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ပၢႆပေႃးမိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉသတ်းလဵင်ႉလႄႈ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈပႃး တၢင်းႁိူင်းပိူင်းသႂ် ၽႃႉတီႈသႅင် ၶိတ်းတူၵ်းသႂ်ႇၼင်ႇပၢတ်ႈတူင်ႇၺႃႉ ၼင်ႇပၢတ်ႈသုၼ်ၶႃႈ ဢမ်ႇမီးၽွၼ်းလီၶႃႈ။ ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဢုပတဝႃႇယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ပႃး ၵမ်းတေႁူပ်ႉထူပ်းၽေး ဢုပၢတ်ႈယႂ်ႇ ဢုပၢတ်ႈလူင်ဝႃႈ ၽေးၵိုင်ႉၵၢင်ႉ မၼ်းၵိူတ်ႇၶိုၼ်ႈၸွမ်းၵႄႈၵၢင်တၢင်း ၵႂႃႇယူႇတီႈမႂ်ႇႁိုဝ် ၵမ်းၵေႃႈၺႃးၽေးဢၼ်ၼၼ်ႉဢၼ်ၼႆႉဝႃႈၼၼ်ၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ လွင်ႈၶၢႆႉတီႈယူႇတီႈၵိၼ်ၵေႃႈ ငိူင်ႉဝႄႈၶႃႈ။ ပၢႆပေႃး တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်းပႃးထႅင်ႈ ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းပႃး ၼွၼ်းၵၢင်တေမိူဝ်းၼွၼ်းၼိူဝ်ႁိူၼ်း ၼွၼ်းၼႂ်းလုၵ်းတေမႃးၼွၼ်းတၢင်းၼွၵ်ႈ ၼွၼ်းတၢင်းၼွၵ်ႈတေမိူဝ်းၼွၼ်းၼႂ်းႁိူၼ်း ဢမ်ႇပႆႇပဵၼ်ပုၼ်ႈၽွၼ်းလီ လွင်ႈၶၢႆႉတီႈၼွၼ်း ငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်းပႃး ၼႂ်းဝၼ်းမိူဝ်ႈၼႆႉ ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၶုၼ်ၼၢင်း ၽူႈမီးဢႃႇၼႃႇ ၸိူဝ်းၸႃႉပဵၼ်ၽူႈၵႄႇၽူႈၵၢင်ႉ ဢုၵ်ႉၵထ ၽူႈဢွၼ်ႁူဝ်ထူဝ်းတၢင်း ပဵၼ်ႁူဝ်ပဝ်ႈ ၸႃႉၸိူဝ်းၼႆႉ ဢမ်ႇလီလႅၵ်ႈလၢႆႈဢႃႇၼႃႇ ဢမ်ႇလီဢၢပ်ႈဢႃႇၼႃႇ ဢမ်ႇလီဢွၵ်ႇတိုၵ်းဢွၵ်ႇယိုဝ်း မၼ်းတေႁဵတ်းႁႂ်ႈၼႃႈဝၢၼ်ႈၼႃႈမိူင်း ပႃႈတႂ်ႈၵၢၼ်ဢုပ်ႉပိူင်ႇႁဝ်း မီးတၢင်းယုပ်ႈယွမ်း ဢမ်ႇလီႁဵတ်းလွင်ႈၼႆႉ ငိူင်ႉဝႄႈ ဝၼ်းပႅတ်ႈပႃး ၽီၵိၼ်ၵႂၢႆး မိူဝ်ႈၼႆႉ ပီႈၼွင်ႉႁဝ်းၶႃႈ ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ သိုဝ်ႉၽၵ်းပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းမႁႃႇသရေႃးၵ ဢဝ်ၼၢင်းယိင်းငိူဝ်ႈ မႃးပဵၼ်မေးထႅင်ႈ ဢမ်ႇလီတေၸႃႉတေၼႃႈႁိူၼ်းတႃယေးၶႃႈ။ ၼၢင်းယိင်းၵေႃႉလႂ် ႁၵ်ႉပႅင်းၼႂ်းႁၢင်ႈၽၢင်တၢင်းပဵၼ်ယူႇ ပၢၼ်ပဵၼ်ၵူၼ်း ၵေႃႈယႃႇပေၵိုင်ႉၵၢင်ႉၼေႃႈ။ ပေႃးႁဝ်းၵူဝ်လႆႈတုၵ်ႉၶယၢပ်ႇၵိၼ်း တေဢဝ်မိူဝ်ႈလဵဝ်ၵႂႃႇၼႆ ဝၼ်းတႃႇမိူဝ်းၼႃႈ မွင်ပွၵ်ႈၼႆႉ ဢွၼ်တၢင်းသုတ်း ပဵၼ်ဝၼ်းပဵၼ်ဝူင်ႈပဵၼ်လိူၼ် မၼ်းၵေႃႈဢမ်ႇပႆႇမီးသင်ၶႃႈ။ ပေႃးမၼ်းဢိမ်ႇၸၢၼ်းႁဝ်းယဝ်ႉ ၵမ်းၼၼ်ႉၵေႃႈပဵၼ်မၢၵ်ႇၵေႃႇလုင်း ပီႈၼွင်ႉႁဝ်းၶႃႈ ၶႂ်ႈပိတ်းၵႂႃႇတၢင်းလႂ်ၵေႃႈလႆႈၼႃႇ၊ ၶႂ်ႈပၼ်ႁဝ်းဢိုပ်းၶဝ်ႈဢိုပ်းၼမ်ႉၵေႃႈလႆႈ၊ ဢမ်ႇလႆႈၵိၼ်လႆႈယမ်ႉ လႆႈႁဵတ်းႁၢင်ႈႁဵတ်းၽၢင်ၵေႃႈလႆႈ။ ပေႃးၸိူင်ႉၼင်ႇၼၼ် ပေႃးႁၵ်ႉႁၢင်ႈၽၢင်တၢင်းပဵၼ်ယူႇၶွင်ၼၢင်းယိင်းၵေႃႈ လီငိူင်ႉဝႄႈ ၵွပ်ႈပိူဝ်ႈဝႃႈ မၼ်းပဵၼ်ၼႂ်းဝႃႇပႃး ပဵၼ်ၼင်ႇၼႆၶႃႈ။ မိူဝ်ႈၼႆႉၵေႃႈ လၢတ်ႈယူႇယဝ်ႉဝႃႈ ပဵၼ်ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇပႃး ပဵၼ်ၼင်ႇၼႆၶႃႈ။ ၵွပ်ႈပိူဝ်ႈဝႃႈ တၢင်းၵျၢင်ႉလီ ၵမ်လီၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ဢၼ်ဝႃႈၼၼ်ႉ ႁဝ်းၶႃႈၼပ်ႉယမ်လိူၼ်မႂ်ႇ ၵေႃႈတေလႆႈမီးလိူၼ်မူၼ်း၊ ၼပ်ႉယမ်လိူၼ်လွင်ႈ ၵေႃႈတေလႆႈမီးလိူၼ်လပ်း။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉၶႅၼ်ႇလူင်ႉလႅၼ်ႇ ၵဵဝ်ႇလူၺ်ႈလွင်ႈလိူၼ်လၢဝ် ၵဵဝ်ႇလူၺ်ႈလွင်ႈလိူၼ်မႂ်ႇလိူၼ်လွင်ႈ တေၸႃႉႁဵတ်းႁႅၵ်ႈလွင်ႈလႂ်ၵေႃႈယဝ်ႉ၊ တေၸႃႉပုၵ်းႁိူၼ်းမႂ်ႇ တေၸႃႉၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵဵၼ်ႇၶႅၵ်ႇ တေၼႃႈႁိူၼ်းတႃယေးဝႃႈ၊ တေၸႃႉၵေႃႇတင်ႈပုၵ်းတင်ႈ တၢင်းမၢၵ်ႈမီးၸီးပွႆးယေး၊ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇဝႃႈ၊ တေၸႃႉဝၢၼ်ႇၵႃႈသွမ်ႈၼႃး ၵဵဝ်ႇၸႃႉတေၽုၺ်ႇပၢင်လိၵ်ႈပၢင်တြႃး တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင်ႈ တေဢဝ်လုၵ်ႈလၢင်းဢၢပ်ႈႁဵၼ်းလိၵ်ႈႁဵၼ်းလၢႆး ၸႃႉၸိူဝ်းၼႆႉ ပိူၼ်ႈတေလႆႈတွင်ႈထၢမ်ထိုင် ၽူႈယႂ်ႇၵူၼ်းလူင် ၼႂ်းဝၢၼ်ႈၼႂ်းၼႃး ပဵၼ်ပေႃႈထဝ်ႈၸေးလေး မႄႈထဝ်ႈၸေးလေးၼႄႇ ၽူႈမေႃလိၵ်ႈမေႃလၢႆးၼႄႇ ၽူႈမီးတၢင်းမဵတ်ႉတႃႇတြႃးၼႄႇ ၸဝ်ႈသြႃႇႁဝ်းၶႃႈ ယူႇၼိူဝ်ၵၢၼ်ႇၼိူဝ်ၵျွင်း ၶႅၼ်ႇလူင်ႉလႅၼ်ႇ လွင်ႈလိူၼ်မႂ်ႇလိူၼ်လွင်ႈ ဝၼ်းလႂ်လီ ဝၼ်းလႂ်ထုၼ်း ဝၼ်းလႂ်ပႅတ်ႈ ဝၼ်းလႂ်မျၢတ်ႈ ဝၼ်းလႂ်မၢၼ်ႇ ဝၼ်းလႂ်တေလူင်းၼႃႈၵၢၼ်မႂ်ႇလႆႈ ၶိူဝ်းတႆးႁဝ်း ပိူၼ်ႈလႆႈလႆႈတွင်ႈထၢမ်တေႃႇၽူႈယႂ်ႇၵူၼ်းလူင်ဢေႃႈ။ တေႃႇသြႃႇသမႃး ၸွင်ႇၵွႆႈတေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈၵၼ်။ ပေႃးၸိူင်ႉၼင်ႇၼၼ် လိူၼ် 10 ငိူင်ႉဝႄႈသွင်လုၵ်ႈဝၼ်း ပုၵ်ႉတေႃႇႁူးလႄႈ သွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၸိူဝ်းၸႃႉဝႃႇသၼႃႇ ထိုင်ၵုသူဝ်ႇ ထိုင်ၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင် တီႈပွင်ႇၸႅင်ႈလႅင်း ၼႂ်းတၢင်းၵျၢင်ႉလီၵမ်လီ ပရိယတ်ႉတိသႃႇသၼႃႇ ပီၸႅင်ႈလႅင်းလီၼႃႇ ပ ပတိပတ်ႉတိသႃႇသၼႃႇ ၵျၢင်ႉၵမ်ၵႂႃႇ ပဵၼ်ပုၼ်ႈၽွၼ်းလီ။ ၵမ်းလိုၼ်းသုတ်းၵေႃႈ လႆႈၶဝ်ႈၵႂႃႇၼႂ်းပတိဝေႇတသႃႇသၼႃႇ မိူၼ်ၼင်ႇလႆႈယူႇၼိပ်ႉပၢၼ်ႇသဝၼ်မိူင်းၵူၼ်း တဵမ်ထူၼ်ႈၸေႇၸုင်ႇ လွင်ႈၵိၼ်လွင်ႈၼုင်ႈ လွင်ႈဝႆလွင်ႈၵႂႃႇလွင်ႈပႆ တၢင်းႁၵ်ႉတၢင်းပႅင်း မီးတၢင်းမဵတ်ႉတႃႇ ယူႇလူၺ်ႈၵၼ် ၼၼ်ႉၶႃႈယဝ်ႉ။ ဢၼ်ၼႆႉပဵၼ်ၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇ ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးဝႆႉၵူဝ်းၵႂၢႆႇတႂ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈလူၺ်ႈၵမ်တႅမ်ႈ ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ မိူဝ်ႈၼႆႉ ပႆႇလီတဵဝ်း ၽႆးၸပ်းတဵၼ်းတႂ်ႈ မိူဝ်ႈၼႆႉ ၵူဝ်းၵႂၢႆႇဝႆႉတီႈၶဵင်ႇၽြႃး ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇၼႂ်းဝဵင်းၵဵင်းမႆႇၶႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇႁဝ်းတေလႆႈၽိတ်ႈပၢင်းပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉမုၼ်း တူဝ်ၵျုၵ်ႉတူဝ်မုၼ်းတႄႉတႄႉ ၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႉတူဝ်မုၼ်း ဢမ်ႇမိူၼ်ၵၼ်ၶႃႈၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၸေႇတၼႃႇသြႃႇသမႃး ပဵၼ်သၢႆမႁႃႇမဵတ်ႉတႃႇယႂ်ႇလူင် ဢၼ်ဝႃႈၼၼ်ႉ ဢဝ်ဝႆႉတႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉမီးတၢင်းသတ်ႉထႃႇ ဢွၼ်ႁူဝ်ထူဝ်းတၢင်း လႆႈၼပ်ႉယမ်ပူႇၸေႃႇၵူဝ်းၵႂၢႆႇယဝ်ႉ လႆႈၽိတ်ႈပၢင်းမႃးတႂ်ႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းယဝ်ႉ ပၢၼ်ၵူၼ်းႁဝ်း ၼင်ႇႁိုဝ်ႁဝ်းၶႃႈတေလႆႈမီးၽွင်းယၢမ်း ၵီႈလိတ်ႈၶႄႉၶႆမူၼ်ႉမႄး ဢၼ်လႂ်ႁဝ်းလႆႈၽိတ်းပိူင်ႈႁိုင်ၵိူင်းၵႂႃႇ ဢၼ်လႂ်တၢင်းၵျၢမ်ႇမႃႇၶတ်းၸႂ်ႁဝ်း မၼ်းပႆႇထိုင်ယိူင်းမၢႆ ဢၼ်လႂ်လွင်ႈၵႃႉလွင်ႈၶၢႆႁဝ်း မၼ်းပႆႇတူဝ်းတွၼ်း ပုၼ်ႈၽွၼ်းသႅင်ၽႆးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပေႃးႁဝ်းလႆႈၽိတ်ႈပၢင်းပူႇၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇတႂ်ႈ ႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ။ မိူၼ်ၼင်ႇၼႂ်းသုၵ်ႈသိုၵ်းပိုၼ်းၵေႃႈ လႆႈတႅမ်ႈဝႆႉယူႇယဝ်ႉဝႃႈ မၢၵ်ႇၵၢင်ႇမႆႉယိုဝ်းလိၼ် ၵၢင်ႇၼႆႉ ပေႃးႁဝ်းဢဝ်ပိုတ်ႇသတ်း ပိုတ်ႇမၢၵ်ႇမႆႉ မွင်ပွၵ်ႈမၼ်းတိူဝ်ႉမၼ်းၺႃး မွင်ပွၵ်ႈမၼ်းတိူဝ်ႉၺႃး။ ၵူၺ်းၼႃႇဝႃႈ မၢၵ်ႇၵၢင်ႇမႆႉယိုဝ်းလိၼ်ၼႆႉ ပိူၼ်ႈဢဝ်ၵၢင်ႇပိုတ်ႇၶိုၼ်ႈၵႂႃႇၼိူဝ်ၵၢင်ႁၢဝ် တၵ်းတေလႆႈၶိတ်းတူၵ်းလူင်းမႃးသႂ်ႇ ၼိူဝ်ၼႃႈလိၼ်မိူင်း ဢမ်ႇတီႈၼိုင်ႈၵေႃႈတီႈၼိုင်ႈ။ မိူၼ်ၼင်ႇႁဝ်းၶႃႈလႆႈၽိတ်ႈပၢင်းပူႇၸေႃႇ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႉမုၼ်းပဝ်ႇၶႃႇထႃႇ သၢင်ႈၸႂ်ပၼ်ယဝ်ႉ ပၢႆပေႃး မိူဝ်ႈႁဝ်းလႆႈပူႇၸေႃႇၶွင်တႄႉတႄႉမႃး တၵ်းတေလႆႈ မၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉ တူၺ်းငဝ်းပွင်မႃးလေႃးပႃး ဢၼ်ၼၼ်ႉလႆႈသဵင်ႈႁေမၢတ်ႈႁေပျႃး ၸေႇတၼႃႇသြႃႇသမႃး ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈယူႇလီမၢၵ်ႈမီး မၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း ပဵၼ်မၢၵ်ႇၶွၼ်ႇမၢၵ်ႇႁၢၼ်လႆႈၵဵပ်းဢဝ်ၼႂ်းဝၼ်းလိူၼ်သီႇမူၼ်း လိူၼ်မူၼ်းတဵမ်ႁူၺ်ႈ ပဵၼ်မၢၵ်ႇၶွၼ်ႇမၢၵ်ႇႁၢၼ်တီႈဢမ်ႇပႆႇၺႃးၼမ်ႉၽူၼ်ၼမ်ႉၼၢႆး ၼၼ်ႉၼႃႇ ထိုင်လႆႈၵဵပ်း ၼႂ်းလိူၼ်သီႇမူၼ်း။ မၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ ၵေႃႈတေပဵၼ်ၽၵ်းၵႅင်းၵႅင်းမၢင်မၢင်လႅင်လႅင်ၼႃႇ။ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ ၵေႃႈတေယၢဝ်းယၢဝ်းဢုတ်ႉဢုတ်ႉဝႆႉၼႃႇ။ ယဝ်ႉမၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်းၵေႃႈ တီႈတူၼ်ႈမၼ်းယူႇၸွမ်းၽင်ႇႁိုၵ်းၽင်ႇႁူၺ်ႈ တီႈငဝ်းလမ်းတူၼ်ႈမၼ်းငွမ်းၵွမ်းမႃးယူႇၼႂ်းမႄႈၼမ်ႉ ယၵ်ႉတူၺ်းယူႇၼၼ်ႉ ပိူၼ်ႈႁွင်ႉဝႃႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း။ မၼ်းဢမ်ႇၸႂ်ႈႁႃလႆႈငၢႆႈငၢႆႈ ၸႃႉၸိူဝ်းၼႆႉ။ ပေႃးၸိူင်ႉၼင်ႇၼၼ် လႆႈတွၼ်းဢဝ်မႃးပၼ်ပီႈၼွင်ႉႁဝ်းၶႃႈ တီႈလႆႈပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၶွင်တႄႉတႄႉၵၼ် တႃႇတီႈတေလႆႈယွၼ်းၵၼ်ႇတေႃးတေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တႃႇတီႈတေလႆႈယွၼ်းၵၼ်ႇတေႃးသေလႄႈ ဢၢပ်ႇလွႆးၵဵဝ်ႇဢူၼ်ၵဵဝ်ႇပိူဝ်ႉပႅတ်ႈၵၼ် တၢင်းတီႈဢမ်ႇလီ တေလႆႈမႃးသုၵ်ႈသီပၼ် ၵႃႇယ ဝၸီႇ မၼေႃးၵမ်ႇ ၽူႈလႆႈႁပ်ႉၶၢမ်ႇၽိတ်ႈပၢင်းပူႇၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇတႂ်ႈ မွင်ၵေႃႉလႆႈတၢင်းယူႇလီ မွင်ၵေႃႉလႆႈတၢင်းမၢၵ်ႈမီး မွင်ၵေႃႉလႆႈတၢင်းၸီးပွႆးယေး မွင်ၵေႃႉလႆႈၽူဝ်လႆႈမေး မွင်ၵေႃႉလႆႈၼႃႈႁိူၼ်းတႃယေး ႁၵ်ႉၵၼ်ပႅင်းၵၼ် မဵတ်ႉတႃႇဢီးလူတေႃႇၵၼ် ဢမ်ႇထုပ်ႉဢမ်ႇပေႃႉ ဢမ်ႇပေႉၵိၼ်ၵၼ် ဢမ်ႇသိူင်ႇၵိၼ်သိမ်းၵိၼ်တေႃႇၵၼ် လႆႈမူၼ်ႈလႆႈပျေႃႇ လႆႈၵိၼ်လႆႈယမ်ႉ လႆႈၼုင်ႈလႆႈဝႆ လႆႈၵႂႃႇလႆႈပႆ ၸွမ်းၵၼ်ၼႂ်းပၢၼ်ၵူၼ်း မီးလုၵ်ႈလၢင်းလုၵ်ႈလၢၼ် ဢမ်ႇတိုဝ်ႉဢမ်ႇတၼ်း ဢမ်ႇဝႃႈယၢၵ်ႈဝႃႈယၢပ်ႇ လုၵ်ႈလၢင်းဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်းဢဝ်ၽိုၼ်း ဢမ်ႇလႄႇပႅတ်ႈလၢႆၵၢင်ၶမ်ႈၵၢင်ၶိုၼ်း ႁူႉၸၵ်းႁပ်ႉဢဝ်ၼႃႈတီႈပုၼ်ႈၽွၼ်းတူဝ်ၸဝ်ႈၵဝ်ႇသေလႄႈ ဢမ်ႇပၼ်တုၵ်ႉၶယၢပ်ႇၵိၼ်း တေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ပၢႆပေႃးမွင်ၵေႃႉၼႆႉ မိူဝ်ႈပူၼ်ႉမႃး ၵႂႃႇႁူပ်ႉထူပ်းၺႃး ၼႃႈၵၢၼ်ဢမ်ႇလီ ပေႃႈလဵင်ႉမႄႈလဵင်ႉဢမ်ႇလီ တႆးၵေႃႉဢမ်ႇလီ ပၢဝ်ႉႁဝ်းတူၵ်းတၢင်းၶီလိူတ်ႈမႆႈ ၵႂႃႇၵဝ်းၵိၼ်ငိုၼ်းႁဝ်းလၢႆ ဢဝ်ၵႂႃႇႁဝ်းၵႂႃႇႁဵတ်းၵၢၼ်ဢမ်ႇလႆႈငိုၼ်းႁေပွၵ်ႈ ၸႃႉၸိူဝ်းၼႆႉ မွင်ၵေႃႉႁဵတ်းမႃးထူၼ်ႈ 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီၵေႃႈပဵၼ်ဢၼ်ၵတ်းဢၼ်ၵျႃႉ 40 ပီ 50 ပီ သမ်ႉၶႅၼ်းၼႃႇ ၵႃႈဢမ်ႇမီးႁေလမ် ၶမ်းဢမ်ႇမီးႁေၵျၢပ်ႈ ၵႂႃႇတၢင်းလႂ် ၽႂ်ပေႃးဢမ်ႇဢၢပ်ႈပၼ်တၢင်းသႃႇယႃႇသိူဝ်းၸႂ် ၶမ်းၼႂ်တေၵိၼ်တေယမ်ႉ ပေႃးလႆႈၸိူဝ်းၵိၼ်ၸိူဝ်းယူႇ ၸွၼ်ၵိၼ်ၸွၼ်ယူႇ ၸႃႉၸိူဝ်းၼႆႉလူး။ ၽူႈလႆႈပူႇၸေႃႇၵူဝ်းၵႂၢႆႇတႂ်ႈ လႆႈႁူပ်ႉထူပ်းထိုၵ်ႇၺႃးၵဵဝ်ႇၸႃး လႆႈပူႇၸေႃႇၵူဝ်းၵႂၢႆႇတႂ်ႈၶွင်တႄႉတႄႉ ပိူၼ်ႈၵေႃႈတၵ်းတေလႆႈႁူပ်ႉထူပ်းၺႃးၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီသေလႄႈ ၵမ်းလိုၼ်းသုတ်းမႃး ငိုၼ်းၶမ်းႁဝ်း ဢမ်ႇယၢမ်ႈလႆႈၸႂ်ႉလႆႈၸၢႆႇ ဢမ်ႇယၢမ်ႈလႆႈႁပ်ႉၶၢမ်ႇ ဢမ်ႇလႆႈၶိုင်ပွင်ႁူဝ်ႁဵင်ႁူဝ်သွင်ႁူဝ်သႅၼ်ႁူဝ်လၢၼ်ႉ ႁဝ်းၵေႃႈလႆႈႁူပ်ႉထူပ်းထိုၵ်ႇၺႃး ၵွပ်ႈပိူဝ်ႈဝႃႈ ပရိယတ်ႉတိသႃႇသၼႃႇ ပွင်ႇၸႅင်ႈလႅင်း တႃႇႁဝ်းယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇဢၼ်ဝႃႈၼၼ်ႉ ဢၼ်ၼၼ်ႉၶွင်ပိူၼ်ႈၼေႃႈ ဢၼ်ၼႆႉၶွင်ၵဝ်ၼေႃႈ ဢၼ်ၼၼ်ႉၽူဝ်ပိူၼ်ႈၼေႃႈ ဢၼ်ၼႆႉမေးပိူၼ်ႈၼေႃႈ ႁဝ်းဢမ်ႇယႃႉဢမ်ႇတဝ် ဢမ်ႇၵဝ်းဢမ်ႇၽိတ်းပိူင်ႁိူင်းၵိူင်း ၼႂ်းပိၼ်ႇၸသီႇလႁႃႈပႃးၼေႃႈ ဢမ်ႇၽိတ်းပိူင်ႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်းၼေႃႈ။ ပေႃးမႃးၼႂ်းၵႄႈၵၢင်မၢၵ်ႇႁူဝ်ၸႂ်ယဝ်ႉ မၼေႃးၵၢမ်ႇ ၸၢင်ႇၸႅတ်ႈသႂ်သေလႄႈ ၵႃႇယၵၢမ်ႇ တင်းမူတ်းတင်းသႂ်ၵေႃႈ ၸွမ်းမႃးထႅင်ႈ။ မၼေႃးၵၢမ်ႇမူတ်းသႂ်ယဝ်ႉ ဢူဝ်ႈ ၸႂ်ၸႅတ်ႈၸၢင်ႇယဝ်ႉႁိုဝ် ၵမ်းၼၼ်ႉ ဢူဝ်ႈ တၢင်းႁဵတ်းၵေႃႈ မူတ်းသႂ်မႃးယဝ်ႉၼႄႇ ၵမ်းၼၼ်ႉ ယၢမ်းၵိၼ်လဝ်ႈသူႇယႃႈၵေႃႈ ငိူင်ႉဝႄႈလႆႈ၊ ယၢမ်းပေႉၵိၼ်လုၵ်ႈၵိၼ်မေးၵေႃႈ ယိူၼ်ႉလႆႈယဝ်ႉ ၵမ်းၼၼ်ႉ တၢင်းလၢတ်ႈၵေႃႈ လီမႃးယဝ်ႉ။ မိူဝ်ႈပူၼ်ႉမႃး တၢင်းလၢတ်ႈၵေႃႈဢမ်ႇလီ ဢဵၵ်ႇသႂ်ႇ တဵၵ်းသႂ်ႇ လႃႇသႂ်ႇ ထႃႉသႂ်ႇယူႇတႃႇသေႇ ၵိၼ်လႃႇထႃႉပွင်ႉ ဢဵၵ်ႇသႂ်ႇလုၵ်ႈလၢင်းလုၵ်ႈလၢၼ်ယူႇတႃႇသေႇ လုၵ်ႈလၢင်းလုၵ်ႈလၢၼ် ပေႃးဢမ်ႇၶႂ်ႈယူႇၸမ် ၸႃႉၸိူဝ်းၼႆႉ ပိူၼ်ႈၵေႃႈ လႄႇၵၼ်ပုၵ်ႈၸေႃႇ ၵူဝ်ၵႆႇတႆႈယူႇတႃႇသေႇသေလႄႈ ၼင်ႇႁိုဝ်ၵူၼ်းၵေႃႉၼၼ်ႉ ၽူႈမီးတၢင်းသတ်ႉထႃႇၼၼ်ႉ တေလႆႈၵိလိတ်ႉၶႄၶႆမူၼ်ႉမႄး ၼႂ်းပၢၼ်ပဵၼ်ၵူၼ်းလူး။ မၼေႃးၵၢမ်ႇ ၸႂ်မၼ်းၸႅတ်ႈၸၢင်ႇ တၢင်းဝူၼ်ႉလီ တၢင်းလၢတ်ႈလီ တၢင်းႁဵတ်းလီ ၸွမ်းမႃး ၵမ်းၼၼ်ႉၵေႃႈ တၢင်းၶီယၢၼ် တၢင်းၽၢၼ်ၵေႃႈ ၽၢတ်ႇယဝ်ႉလူး။ ၼမ်ႉယၢတ်ႇၽွၼ်းလီ ပႃႇရမီႇ တီႈႁဝ်းတႃႇတေလႆႈသၢင်ႈၵုသူဝ်ႇဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ မၼ်းၵေႃႈ ပေႃႇမႃးၼႂ်းၵႄႈၵၢင် မၢၵ်ႇႁူဝ်ၸႂ်ယဝ်ႉ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းၵဵင်းမႂ်ႇ ပွင်ႇၸႂ်လီၶႃႈ။ ၸိူဝ်းၸႃႉပုၵ်ႈၸေႃႇၵူဝ်ၵႆႇတႆႈမႃး ဢူဝ်ႈ ႁဝ်းၶႃႈလႆႈ 7 ပီပၢႆယဝ်ႉ ပေႃးၸေးလေး ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်ၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ႁွင်ႈတၢင်းၼႂ်းသုတ်းပုၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃႈ ဝၢၼ်ႈႁူင်ႇ ပီႈၼွင်ႉတၢင်းဝၢၼ်ႈ ဢၼ်ၼႆႉၶႃႈ တၢင်းပႃႇသၢင်း တၢင်းဝၢၼ်ႈမႃႉ တၢင်းလွႆတီႈ ၸႃႉၸိူဝ်းၼႆႉ မႃးၼႂ်းဝဵင်းလမ်းပုၼ်းၶႃႈ တီႈဝဵင်း ၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း လွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ပီႈၼွင်ႉၸွမ်တွင်း တၢင်းလွႆတဝ်ႈ တၢင်းႁွတ်ႈ ၵႂႃႇတီႈႁွတ်ႈၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႈ သဵၼ်ႈတၢင်းၵႂႃႇတၢင်းဝဵင်းၶုၼ်ယူမ်း မႃးၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇတီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽွင်းယၢမ်းလိူၼ် 10 လွင်ၼႆႉ ဝၼ်းလီဝၼ်းမျၢတ်ႈဝၼ်းထုၼ်း တႃႇႁဝ်းၶႃႈ တေၽုၵ်ႇပုၵ်ႈၸေႃႇလႅဝ်းၵေႃႈ ၽိတ်ႈပၢင်းမႃး ဢဝ်ၽႆးၸပ်းတဵၼ်းတႆႈလႆႈ မီးဝၼ်းၸၼေႇ ဝၼ်းသဝ် တီႈ 21 ၼႂ်းဝၼ်းမိူဝ်ႈၽုၵ်ႈၶႃႈ လိူၼ် 10 လွင် 4 ၶမ်ႈ တၼင်းလႃႇ ဝၼ်းၸၼ် တီႈ 23 လိူၼ် 10 လွင် 6 ၶမ်ႈ ၶီႇႁိူဝ်းၶမ်ႈၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ဝၼ်းဢင်းၵႃး ဝၼ်းၵၢၼ်း တီႈ 24 ၼၢမ်ႇသထေး လိူၼ် 10 လွင် 7 ၶမ်ႈ ဝၼ်းၽိတ်ႈ ၵျႃႇသပတေး ဝၼ်းၽတ်း တီႈ 26 လိူၼ် 10 လွင် 9 ၶမ်ႈ ၸၼေႇ ဝၼ်းသဝ် တီႈ 28 လိူၼ် 10 လွင် 11 ၶမ်ႈ ပဵၼ်လွင်ႁၢႆႉ ပဵၼ်လွင်လီ တၼင်းလႃႇ ဝၼ်းၸၼ် တီႈ 30 လိူၼ် 10 လွင် 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ၸႃႉၸိူဝ်းၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၸိူဝ်းၸႃႉလူဝ်ႇဢွၵ်ႇတႃႇပႆတၢင်းၵႆ ၵႂႃႇၵႃႉမိူင်းၵႆ ၸိူဝ်းၸႃႉလူဝ်ႇၶႂၢၵ်ႈလူဝ်ႇတႄႇ ႁဵတ်းဢၢင်ႈသၢင်ႈပွင် ပိုတ်ႇၽုၺ်ႇ ၸိုဝ်ႈၶူဝ်းၵုၼ်ႇ ၽုၺ်ႇသႅင်ဝၼ်း ၶွပ်ႈၶူပ်ႇဝၼ်းၵိူတ်ႇ မီးလွင်ႈၶေႉလွင်ႈၶဵင်ႇ တႆႈလႆႈ ၼႂ်းဝၼ်းတီႈလႆႈသပ်းလႅင်းၼႄပၼ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ပေႃးတေတႆႈပႅတ်ႈၵၼ်ၵေႃႈ ယွၼ်ႉပဵၼ်လိူၼ် 10 လပ်း ပွၵ်ႈတွင်ႇႁူး ဝၼ်းပုတ်ႉတီႈ 2 ၼႂ်းလိူၼ်ႁူၺ်ႇတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၼၼ်ႉ ပေႃးဝၼ်းတႆႈပႅတ်ႈၼၼ်ႉတႄႉ တေလႆႈဢဝ်လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း ၸေႈလိူင်ၼၼ်ႉၶႃႈ။ ယဝ်ႉဢဝ်လႅမ်ႈသထေးယူႇႁိူၼ်းၶမ်း ၸေႈၽိူၵ်ႇ ဝႆႉၽၢႆႇၶႂႃမိုဝ်း ဝၼ်းလိူၼ်လပ်းၼၼ်ႉ တႆႈပႅတ်ႈ ၸုမ်ႈၽႂ်ၸုမ်ႈမၼ်း ၵေႃႉၸုမ်ႈၸုမ်ႈ ပဵၼ်ၼင်ႇၼႆၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈလိမ်းမႄႈတႅင်ဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႇၵႂႃႇ ယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ပုၵ်ႈၸေႃႇတီႈၼၼ်ႈ။ ၸႆးပၵၢၼ် မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ၶႃႈ။ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႉၸွတ်ႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ၵူၼ်းဝၼ်းသွၵ်ႉၵျႃႇ ၼႂ်းပီၵေႃးၸႃႇ 1386 ၶူႈပီၼၵႃး ငူးယႂ်ႇၼႆႉၵေႃႈ ပဵၼ်ၽူႈမီးၼမ်ႉၵၢမ်ႇ ၵဵဝ်ႇၸတႃႇဝႃႇသၼႃႇ လုၵ်ႈဝၼ်းဢူၼ်ပိူဝ်ႉ ထိုင်ဝၼ်းလိူၼ်လပ်းမႃး ယႃႇပေလႆႈၵၢတ်ႇလႆႈၵျႃႉလႃးလႃး။ တႃႇတီႈတေလႆႈတႆႈပႅတ်ႈ လွႆၵဵဝ်ႇ ဢၼ်ၵဵဝ်ႇပိူဝ်ႉပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် တီႈႁဝ်းလႆႈမႃးၸွမ်းတဵၼ်း လႆႈဢၢပ်ႇလွႆပႅတ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ တႃႇႁဝ်းတေသိုဝ်ႉလူတ်ႉလႃးၵႃးၶီႇ တႃးသီႁိူၼ်းသီယေး တေသိုဝ်ႉထူင်ပႅၵ်ႉတိူၵ်ႈပႅၵ်ႉ တႃႇတီႈတေႁွမ်သိမ်းငိုၼ်းၶမ်းပိတ်ႉၸေးႁဝ်းၶႃႈ။ ၵူၼ်းဝၼ်းသွၵ်ႉၵျႃႇ ပိူၼ်ႈလႄႇၵၼ်ငိူင်ႉဝႄႈ သီမူၼ်ႈထဝ်ႈမူၼ်ႈၼုမ်ႇ ယဝ်ႉၵေႃႈသီၵမ်ႇထဝ်ႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ၼေႃႈ။ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်သုင်းသွင်ၸႂ်ႉ သီၶဵဝ် သီလိူင် သီလမ် ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၼႂ်းထူင်ၼႂ်းထူင် တေႁွမ်ပွင်ၼမ်လိူင်လႆႈ လႄႇၵၼ်သုင်းသွင်ၸႂ်ႉ သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ။ ၼင်ႇႁိုဝ် ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈတႄႉ လႄႇၵၼ်သုင်းသွင်ၸႂ်ႉ သီၼမ်ႉထၢၼ်ႇၼမ်ႉသၵျႃး။ ဢၼ်ၼႆႉ ၵူၼ်းဝၼ်းသွၵ်ႉၵျႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းပၢဝ်ႉၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄၼၼ်ႉၶႃႈ။ ပဵင်းလူင်လၵ်းတႅင်ႇဢေႃႈ သႅင်ႇၸိၼ်းၸႅင်ႇၸေး ပိူၼ်ႈသုတ်ႉမႃးပိုတ်ႇၽူႈယူႇ တီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈပဵၼ်သီၸွမ်ပိဝ်ထႆး မိူဝ်းပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမုင်ႇပွၵ်ႉ သၼ်ယွမ်သၢမ်ပူးၵေႃႈ မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႉၸေႃႇလႆႈတီႈၼၼ်ႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းဝၼ်းသွၵ်ႉၵျႃႇ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈဝၼ်းလႂ်လီ၊ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေႁဵတ်းၼင်ႇႁိုဝ်လႆႈ ၵမ်းတေမႃးၶိုၼ်းၶႆႈ ၽိုၼ်ၽႄပျႃးၼႄပၼ်ၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းၽၢၵ်ႇတွၼ်ႈ ထိုင်ၵဵဝ်ႇလူၺ်ႈလွင်ႈငိုၼ်းၶမ်းဢိတ်းၼိုင်ႈၶႃႈ။ ပၢၼ်ပဵၼ်ၵူၼ်းႁဝ်း ပီႈၼွင်ႉႁဝ်းၶႃႈၼေႃႈ ငိုၼ်း ဢၼ်ဝႃႈၼၼ်ႉၵေႃႈ ပေႃးမီးငိုၼ်းၼမ်ၵေႃႈ ပိူၼ်ႈယူႇၸမ်ၶႃႈ၊ ပေႃးမီးငိုၼ်းဢေႇၵေႃႈ ဢူဝ်ႈ ပိူၼ်ႈလႄႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးငိုၼ်းငၢၵ်ႈၵေႃႈ ပဵၼ်ၵူၼ်းယၢၵ်ႈဢႃႈ ပဵၼ်ၵူၼ်းတုၵ်ႉယၢၵ်ႈ၊ ပေႃးငိုၼ်းယၢၼ်ၵေႃႈ ပဵၼ်ၵူၼ်းၽၢၼ်ၶႃႈ၊ ပေႃးငိုၼ်းယူတ်းၵေႃႈ ဢူဝ်ႈ ၵမ်းၼၼ်ႉၵေႃႈ ပဵၼ်ၵူၼ်းႁူတ်းဢႃႈ ပီႈၼွင်ႉႁဝ်းၶႃႈ။ တေၵႂႃႇတၢင်းလႂ်ၵေႃႈ လီႁၢႆပိူၼ်ႈဢေႃႈလူး၊ ၵွပ်ႈပိူဝ်ႈငိုၼ်းယူတ်း မၼ်းၵေႃႈႁူတ်းလူင်းတိၵ်းတိၵ်းဢႃႈၼေႃႈ။ ပေႃးငိုၼ်းၵွတ်းၵေႃႈ ဢႃးလူဝ်းလူဝ်းလူဝ်း ၽႃႈႁူမ်ႇၵေႃႈ ပွတ်းၸွမ်းမႃးဝႃႈ ပီႈၼွင်ႉႁဝ်းၶႃႈ။ ႁႃငိုၼ်းသုၼ်ႇၵေႃႈ လႆႈၼွၼ်းဢုၼ်ႇလူး၊ ပေႃးႁႃငိုၼ်းလႆႈၵေႃႈ တေလႆႈလွတ်ႈတၢင်းမႆႈ။ ဝူၼ်ႉဝႆႉဢေႃႈၶႃႈ ပီႈၼွင်ႉႁဝ်းၶႃႈ။ သၽႃႇဝတူဝ်ႁဝ်း ၼႂ်းၶူင်းၵၢင် ယႃႇပေလႆႈယူႇမဝ်မၢင် ၵိၼ်လူင်ပႅတ်ႈလၢႆ ၵႂႃႇပဵၼ်ဝၼ်းဝၼ်း။ ငိုၼ်းၶမ်း ၸၢႆးသၢႆမၢဝ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ငိုၼ်းၶမ်း ဢေႃႈ ငိုၼ်းၶမ်း ဢေႃႈ ငိုၼ်းၶမ်း ဢေႃႈ။ မႃးၵူၼ်းၶႃႈၼၼ်ႉ မီးပီႈၼွင်ႉ၊ ပေႃးမီးငိုၼ်းၶမ်းၸင်ႇမီးပီႈၼွင်ႉဢိူၺ်း၊ ပေႃးမီးငိုၼ်းၶမ်းၸင်ႇမီးပီႈၼွင်ႉ။ ပေႃးငိုၼ်းၶမ်းၼႆၼေႃႈ လီၵေႃႈဝႃႈမၼ်း ၸႃႉၵေႃႈပဵၼ်မၼ်း ၵွပ်ႈငိုၼ်းၶမ်းၼႆယဝ်ႉၶႃႈ။ ငိုၼ်းၶမ်းၼႆၼေႃႈ မၼ်းၶႅၼ်းတီႈလႆႈၵူႈတီႈ တႃႇတေဢဝ်မေးၵေႃႈလူဝ်ႇငိုၼ်းၶမ်း တႃႇသွၼ်လိၵ်ႈလၢႆးၵေႃႈလူဝ်ႇငိုၼ်းၶမ်း တႃႇတၢၼ်ႇလုၵ်ႈလၢၼ်ၵေႃႈလူဝ်ႇငိုၼ်းၶမ်း ၵွပ်ႈငိုၼ်းၶမ်းၼႆယဝ်ႉယဝ်ႉၸႂ်။ ၶမ်း ငိုၼ်းၶမ်း ဢေႃႈ ငိုၼ်းၶမ်း ငိုၼ်းၶမ်း ဢေႃႈ ငိုၼ်းၶမ်းၼႆၼေႃႈ ပေႃးဝႃႈမိူဝ်ႈႁဝ်းမီးယူႇၼၼ်ႉ ပီႈၼွင်ႉသမ်ႉပေႃးတိုၵ်ႉႁိူၼ်းၵႂႃႇ ပေႃးထိုင်ဝၼ်းႁဝ်းဢမ်ႇမီးငိုၼ်းမႃး ၵူၼ်းၽၢၼ်ဢမ်ႇမီးပီႈၼွင်ႉ ဢေႃႈ ၵူၼ်းၽၢၼ်ဢမ်ႇမီးပီႈၼွင်ႉ ပေႃးမီးငိုၼ်းၶမ်းၸင်ႇမီးပီႈၼွင်ႉ ဢေႃႈ ပေႃးမီးငိုၼ်းၶမ်းၸင်ႇမီးပီႈၼွင်ႉ ဢေႃႈ ငိုၼ်းၶမ်းၼႆၼေႃႈ လီၵေႃႈဝႃႈမၼ်း ၸႃႉၵေႃႈပဵၼ်မၼ်း ၵွပ်ႈငိုၼ်းၶမ်းၼႆယဝ်ႉယဝ်ႉၸႂ်။ ၸူမ်းတႄႉတႄႉၶႃႈ ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်ႇ ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ တီႈလႆႈပွင်ႇၸႅင်ႈလႅင်းပၼ်သေလႄႈ တီႈလႆႈၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈသျႄးပၼ် ၵူႈမိူဝ်ႈၵူႈဝၼ်းၶႃႈ ပီႈၼွင်ႉႁဝ်းၶႃႈ။ တၢင်းမႄႈသၢႆတႃၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႆႇလၢႆး တႃႇဝုၼ်ႇပုၼ်ႈၽွၼ်း တေၽႆးၸပ်းတဵၼ်းတႆႈ ဢဝ်ၸူၵ်ႈဢဝ်လၢပ်ႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇၵေႃႈယဝ်ႉ တႃႇတီႈတေတႆႈပႅတ်ႈ ၼႂ်းဝၼ်းလိူၼ် 10 လပ်းၵေႃႈယဝ်ႉ ပုၵ်ႈၸေႃႇၵူဝ်းၵႆႇလၢႆး တီႈႁိူၼ်းမႄႈပႃႈဢူႈရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းဝၢၼ်ႈလူင်ဝၢၼ်ႈလဵၼ်ႇ ၵႂႃႇတီႈႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႅဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉတၢင်းႁူၺ်ႈၶႆႈသၼ်ၵွင်ဢေႃႈ ၵႂႃႇတီႈႁိူၼ်းမႄႈလဵင်ႉၸၼ်တဵင်ႈ သႅင်ႇမႄႈလဵင်ႉၸၼ်တဵင်ႈ ၸၼ်တဵင်ႈၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင် တီႈပိူၼ်ႈၶၢႆၽႃႈမၼ်းၽႃႈၵင်ႈၼၼ်ႉၶႃႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉဢေႃႈ။ ပေႃးၼွၵ်ႈဝဵင်းၵဵင်းႁၢႆး ထႅင်ႈတီႈၼိုင်ႈ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ပေႃးယူႇၼႂ်းဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်း ၵၢမ်ႇၸတႃႇဝႃႇသၼႃႇ ၵူၼ်းသွၵ်ႈၵျႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၸႃႉၸိူဝ်းၼႆႉ လႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းထုၵ်ႇၺႃး ၼႂ်းဝၼ်းဢင်းၵႃး ဢမ်ႇလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းထုၵ်ႇၺႃး ၼႂ်းဝၼ်းၸၼေႇဝၼ်းသဝ်ၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းသွၵ်ႈၵျႃႇ ၵူၺ်းၼႃႇ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ဝၼ်းမိူဝ်ႈၽုၵ်ႈၵေႃႈ ယႃႇပေၼုင်ႈၶူဝ်းလဵင်း သီၶဵဝ်လႄႈ သီပိူၵ်ႇမၢၵ်ႇၸွၵ်း တီႈဢွၵ်ႇႁိူၼ်း ၵႂႃႇၵႃႉၵႂႃႇၶၢႆ ၸႃႉၸိူဝ်းၼႆႉ တေၵႂႃႇၽုၺ်ႇသႅင်ႇၵႃႇၵႃႉၵႃႇၶၢႆ ၵၢတ်ႇဝူင်ႈၵၢတ်ႇဝၼ်း တေၵႂႃႇၵႃႉၵႃႇၶၢႆ ၸွမ်းၵၢတ်ႇ ၸႃႉၸိူဝ်းၼႆႉ ၺႃးဝၼ်းၸၼေႇဝၼ်းသဝ် ယႃႇပေၼုင်ႈၶူဝ်းလဵင်း သီၶဵဝ်လႄႈ ပိူၵ်ႇမၢၵ်ႇၸွၵ်း ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း သီသွမ်ႇထဝ်ႈသွမ်ႇၼုမ်ႇ မႃးမူၼ်ႈထဝ်ႈမူၼ်ႈၼုမ်ႇ သီလႅင် သီၶွင်ႇ သီၶမ်း သီလိူင်ဝႃႈ ၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင်ယဝ်ႉ ႁဵတ်းၵႅင်ႈၸလမ် ၼႂ်းၸႂ်သေလႄႈ သႂ်ႇၶႅပ်းတိၼ် သွၵ်းတိၼ် ၸွင်ႇၵွႆႈၸႂ်ႉၶႃႈ ၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ ႁူပ်ႉထူပ်းၺႃးဝၼ်းၸၼေႇ ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵႆႇ လၢႆးတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႇတႃႇလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းတီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ ၶွင်တႄႉတႄႉ ပီႈၼွင်ႉႁဝ်းၶႃႈၼေႃႈ။ ၵမ်းတေမႃးသိုပ်ႇၽတ်းႁေႃးၼႄပၼ်ထႅင်ႈၶႃႈ ၵွပ်ႈပိူဝ်ႈဝႃႈ ၼမ်ႉၵႂၢမ်းပေႃႈထဝ်ႈသၢႆမၢဝ်း မီးၵူၼ်းတုၵ်းယွၼ်းမႃးတင်းၼမ်ၼႆလႄႈ ႁိူၼ်းၶႃႈပီႈ ဢမ်ႇမိူၼ်ႁိူၼ်းတႅၵ်ႇ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈ 062-649-9249။ တေၶၢတ်ႇပႅတ်ႈၵေႃႉလႂ် တေယူႇႁူမ်ႈၵေႃႉလႂ် ၵၢင်ဢၵ်ႉၼႆႉ ဢမ်ႇဢဝ်လႆႈတင်းသွၵ်ႈၼႃႈ။ တတ်းၸႂ်လႄႈ ၼွင်ႉဢိူၺ်း ပုၼ်ႈသူလႆႈသိူဝ်းၸႂ် ဢမ်ႇပဵၼ်သင် ၼင်ႇႁိုဝ်ၵေႃႈ ၽွမ်ႉၸႂ်လႆႈ။ ႁိူၼ်းၶႃႈပီႈ ဢမ်ႇမိူၼ် ႁိူၼ်းတႅၵ်ႇပိူၼ်ႈယႂ်ႇယႂ်ႇ ၸႂ်ႁၵ်ႉပီႈ တေၶၢမ်ႇယူႇဝႄႈတၢင်းပၼ် တၢင်းဝူၼ်ႉထိုင်ပႆႁၼ် ၵႂၢမ်းလၢတ်ႈသိုဝ်ႈထွမ်ႇယၢတ်ႇ ယဵၼ်ဢဝ်ၸႂ် ပွႆႇပၼ်ႁႂ်ႈၼွင်ႉၵႂႃႇယဝ်ႉ။ ၼွင်ႉယႃႇႁွင်ႉႁႆႈလႆႈၼမ်ႉတႃ တႃႇသူလႆႈသိူဝ်း လိုမ်းပီႈသေလႄႈ ၵွပ်ႈႁၵ်ႉသူလႄႈ ပွႆႇဝၢင်းယၢၼ်ပၼ် ဝၢႆးၼႃႈမိူဝ်းသေ ၵႂႃႇတီႈသိူဝ်းၼႃႈ။ ႁိူၼ်းၶႃႈပီႈ ဢမ်ႇမိူၼ် ႁိူၼ်းတႅၵ်ႇပိူၼ်ႈယႂ်ႇယႂ်ႇ ၵူဝ်ၼွင်ႉပီႈ တေဢမ်ႇၵုမ်ႇလွင်ႈသိူဝ်းၸႂ် တၢင်းဝူၼ်ႉထိုင်ပႆႁၼ် ၵႂၢမ်းလၢတ်ႈသိုဝ်ႈထွမ်ႇယၢတ်ႇ ယဵၼ်ဢဝ်ၸႂ် ပွႆႇပၼ်ႁႂ်ႈၼွင်ႉၵႂႃႇယဝ်ႉ။ ၼွင်ႉယႃႇႁွင်ႉႁႆႈလႆႈၼမ်ႉတႃ တႃႇသူလႆႈသိူဝ်း လိုမ်းပီႈသေလႄႈ ၵွပ်ႈႁၵ်ႉသူလႄႈ ပွႆႇဝၢင်းယၢၼ်ပၼ် ဢၼ်လႆႈႁၵ်ႉၼႆ ပဵၼ်တႃႇၶိုၼ်ႈယၢၼ်။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်ႇၵူမ်ႈၵွမ်ႈ ပီႈၼွင်ႉႁဝ်းၶႃႈ ၵူႈၸဝ်ႈၵူႈပႃး ပီႈၼွင်ႉတၢင်းဝဵင်းၶုၼ်ယူမ်ၼေႃႈ တီႈလႆႈပွင်ႇၸႅင်ႈလႅင်းပၼ်ၶႃႈ။ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ ၼႂ်းဝဵင်းၶုၼ်ယူမ် တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈဢေႃႈ။ ဝၢၼ်ႈရၵ်ႉထႆး မွၵ်ႇၸမ်ႇပေႇ ထမ်ႈပႃ ပီႈၼွင်ႉႁူၺ်ႈၽႃၵေႃႈ ၵႂႃႇတီႈသႅင်ႇၵႃႇၽီၸၢင်ႉထႆး ပုၵ်ႈၸေႃႇတီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း တီႈႁိူၼ်းမႄႈထဝ်ႈယုင်ႇၵေႃႈလႆႈ။ တွင်ႈထၢမ်ၵပ်းသိုပ်ႇတီႈမႄႈပႃႈယုၼ်ႇ ပေႃႈပူႇမိူင်းသုၵ်းၵေႃႈလႆႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ဢဝ်ၼေႃႈ။ ယဝ်ႉၵေႃႈ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီး ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး မိူင်းပၢႆးဢေႃႈ။ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇဢေႃႈ ဝၼ်းသဝ် တီႈ 21 ၼႂ်းလိူၼ်ႁူဝ်တီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုင်ၺႃးလိူၼ် 10 လွင်ႈ 4 ၶမ်ႈ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းဝၼ်းမၼ်ႈဝၼ်းၵိုမ်းၶႃႈဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းႁၢင်ႈၽိူၵ်ႇႁၢင်ႈၶၢဝ် ၶွင်သုင်းသွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ တီႈမႄႈပႃႈဝၼ်းၼႃး ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ လုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈၼၼ်ႉ ပႅၵ်ႉသမ်ႉဝႃႈ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ ၸိူဝ်းၸႃႉႁဝ်းၶႃႈ ဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင် မိူဝ်ႈၽုၵ်ႈ တၢင်းတီႈဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီတေၸႃႉထွင်ၼမ်ႉၼႃး သွင်ၼမ်ႉၼႃး ဢမ်ႇလီတေၸႃႉႁႅၵ်ႈထႆၼႃး သွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈဢေႃႈ။ မၼ်းမူၺ်ႉလွင်ႈၼမ်ႉၶႃႈ ဢမ်ႇလီတေၸႃႉႁဵတ်းၽၢႆ ဢမ်ႇလီတေၸႃႉၵႂႃႇတႃႇပႆတၢင်း တၢင်းၼမ်ႉ ၶုတ်းၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈ။ ၽီၵိၼ်ၸၢင်ႉဢေႃႈ။ မိူဝ်ႈၽုၵ်ႈ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇလီ လီငိူင်ႉဝႄႈ။ တၢင်းမိူင်းတႆးၶႃႈၼေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႈၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ ပီႈၼွင်ႉတၢင်းမိူင်းတႆးပွတ်းႁွင်ႇ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ယဝ်ႉၵေႃႈ ပီႈၼွင်ႉတၢင်းပုင်ႇပႃႇၶႅမ် မိူင်းတူၼ်မိူင်းဝႃႉ မႃးၼႂ်းဝဵင်းပုင်ႇပႃႇၶႅမ် တီႈႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈဢေႃႈ။ ၵဵင်းတွင်း ၵႃလိ ၵူၼ်းၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်း ထုၼ်းတင်းမိူင်းတႆးလႄႈမိူင်းထႆးၼႆလႄႈ ၸိူဝ်းၸႃႉမီးလႃႈ လွင်ႈၼႃႈၵၢၼ်ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တေၸႃႉတႃးႁၵ်ႉၶႃႈ တႃးၵုပ်း တႃးပေႉ တႃးပဵတ်ႈ တႃးၵူၺ် တႃးၵွင် ၶႅမ်ႉလီၼႃႇ။ ပဵၼ်ပုၼ်ႈၽွၼ်းလီ တီႈႁဝ်းလႆႈတေၸႃႉဢဝ်ႁၵ်ႉတႃး ပီႈၼွင်ႉႁဝ်းၶႃႈ သိုဝ်ႉသတ်းလဵင်ႉလႆႈလီ ငိူင်ႉဝႄႈၸၢင်ႉမဵဝ်းလဵဝ်။ တၢင်းႁိူင်း ပိုင်ႈသႂ်ႇၽႃႉတီႈသႅင်ၶိတ်ႉ တူၵ်းသႂ်ႇၼင်ႇပၢတ်ႈႁႃႈ ၼင်ႇပၢတ်ႈသြႃႇ ပဵၼ်ပုၼ်ႈၽွၼ်းလီ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း တေဢမ်ႇမီးႁၢင်ႈယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်း။ ၶိင်ႇၼႃႇလီၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈသွင်ထႅင်ႈ ၸိဝ်ႈမႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇတႃႇ တီႈတေတေၸႃႉလူင်းမိုဝ်းႁဵတ်းႁႅၵ်ႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈဝႃႈသုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇ ၶၢႆႉၶပ်ႉၶူဝ်းၵုၼ်ႇ ၶၢႆႉတီႈယူႇတီႈၵိၼ် ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်လႆႈလီၼႃႇ။ ၼႂ်းဝၼ်းမိူဝ်ႈၽုၵ်ႈၶႃႈ ပဵၼ်ဝၼ်းလိတ်ႉတႃႇတိတ်ႉထိၶႃႈ။ တေၸႃႉႁဵတ်းႁႆႈႁဵတ်းသူၼ် တေၸႃႉၶႂၢၵ်ႈၵိဝ်ႇၽုၺ်ႇ ၵိဝ်ႇပိုတ်ႇ ၵိဝ်ႇပိုတ်ႇသဵၼ်ႈတၢင်း ၶႅမ်ႉၼႃႇ ပီႈၼွင်ႉႁဝ်းၶႃႈ။ ဢၢပ်ႇလိူၼ်းလုၵ်ႈဢွၼ်ႇၵေႃႈလႆႈလီၼႃႇ။ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈပႃး သၢႆႇၶူၼ်ႁူဝ် ၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵေႃႈပဵၼ်ပုၼ်ႈၽွၼ်းလီၶႃႈ။ ၶိင်ႇၼႃႇလီၵွင်းမွင်းယၢမ်းတႃႇ တီႈတေတေႃႉငိုၼ်းၶမ်း ၶဝ်ႈႁိူၼ်းၶဝ်ႈယေး ၽၢၵ်ႇဝႆႉၼႂ်းပၢၼ်ႇငိုၼ်း ၵၢင်ဝၼ်းတဵင်ႈ 12 ၼၢႆႇ တေႃႇပေႃးထိုင်ဝၢႆးမွင်းၶႂၢႆး ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၽုၵ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပီႈၼွင်ႉႁဝ်းၶႃႈ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႇၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇမိူဝ်ႈလႂ် ၽိတ်ႈပၢင်း ပူႇၸေႃႇၵူဝ်းၵွႆႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵွႆႇတႆႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ ၸၢတ်ႈပၢၼ်ၵူၼ်း ၸၢတ်ႈၼႆႉၸၢတ်ႈၼႃႈ ဢမ်ႇဝႃႈပီႈၼွင်ႉႁဝ်းၶႃႈ မီးတၢင်းပၢတ်ႇထၼႃႇၵၢင်ၸႂ် ၶႂ်ႈမီးၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ၶႂ်ႈမၢၵ်ႈမီး ၶႂ်ႈတူဝ်ႈၶႂ်ႈတွၼ်း ပုၼ်ႈၽွၼ်းသႅင်ၽႆး တီႈၼၢင်းၽိူၵ်ႇဢၢင်ႇၶၢဝ် လႆႈထွင်ႇပိုင်ႈပၼ် ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၸဵဝ်းလႆႈႁူပ်ႉထူပ်းထိုင်ၺႃး တၢင်းၵျူဝ်းၸႃး ပေႃးလႆႈဢွင်ႇ ႁႂ်ႈလႆႈထွင်ႇပၼ် ၵူႈၸၢတ်ႈၵူႈပၢၼ် လုၵ်ႈလၢင်းလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း ပေႃႈမႄႈလႆႈမၢၵ်ႈမီး ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် လႆႈပဵၼ်ၶိင်းသထေး ၼၢႆးသထေး တင်းၽူဝ်တင်းမေး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဝၼ်းတင်းဝၼ်း ယူႇၼင်ႈပႆတၢင်းၵေႃႈႁၼ်မႂ်း၊ ၶိုၼ်းတင်းၶိုၼ်း မိူဝ်ႈၼွၼ်းမိူဝ်ႈလပ်းၵေႃႈႁၼ်မႂ်း။ ၼၢင်းၼၢင်းလဝ်ႈ ၼုမ်ႇၶၢဝ်တူဝ်ငၢမ်း ယွၼ်ႉၸႂ်ၸၢႆး ၸၢႆးႁၵ်ႉမႅၼ်ႈသူယဝ်ႉ။ ပေႃးမိူင်းလႅင်း ၵူမ်ႈပဵၼ်ၸႂ်မဝ်း ၶႂ်ႈႁၼ်မႂ်း တူၺ်းတင်းဝၼ်း ယဵင်ႈတူၺ်းယဵင်ႈငၢမ်းႁၢင်ႈလီယဝ်ႉ။ ၼၢင်းၼၢင်းလဝ်ႈ ၼုမ်ႇၶၢဝ်ၵေႃႈမႃး ၶႂၢင်ႉၸႂ်ၸၢႆး ၸၢႆးႁၵ်ႉမႅၼ်ႈသူယဝ်ႉ။ တူၺ်းငိုၼ်းၼႂ်းထူင် မီးယူႇ 3 ပႄႇ ၸၢႆးၶိုၼ်းမဝ်းၸွမ်း လုၵ်ႈသၢဝ်သထေး ၸဵပ်း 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 ၸဵပ်းတီႈၸႂ် ၼွၼ်းၶိုၼ်းၸၢႆးၵေႃႈဢမ်ႇၸၢင်ႈလပ်း။ မႃးထမ်းမႆႈ သုတ်းၵိၼ်ၽၢႆႇလႅဝ်ၼၼ်ႉၼၵ်းၼႃ မႃးထမ်းမႆႈ ၶႂ်ႈၵပ်းမႃး မႃးထမ်းမႆႈ သုတ်းထၢင်ႇလႅဝ်ႁိူဝ်း မႄႈယွတ်ႈၸၢႆး။